ဢေႃႈၶႃႈ မႂ်ႇသုင်ပီႈၼွင်ႉ တႆးတင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်းထႅင်ႈၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈလဵဝ် ၶႃႈႁဝ်းၵေႃႈ လႆႈၵႂႃႇပိုတ်ႇ ပဵၼ်ၽဵတ်ႉၾဵတ်ႉပုၵ်ႉဝႆႉၼိုင်ႈဢၼ်ၼႆႉၶႃႈၼေႃႈ ပဵၼ်ၽဵတ်ႉၼႆႉၶႃႈၼေႃႈ ၾဵတ်ႉပုၵ်ႉ ၾႅၼ်ႇပဵတ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီး ယူႇထုပ်ႉ ယဝ်ႉၵေႃႈ တေမီး ၾဵတ်ႉပုၵ်ႉ ၼႆႉၶႃႈၼေႃႈ။ ၵေႃႈတေပဵၼ် SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၾၢၵ်ႇတိတ်းတၢမ်း တဵၵ်းလၢႆႉပၼ်ဢိတ်းၼိုင်ႈၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီး ဝီႇဝူဝ်ႇ ၼႆႉၶႃႈၼေႃႈ Y12 ၼႆႉၶႃႈၼေႃႈ Y12 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈမႃးၶိူင်ႈမႂ်ႇၼႆႉၶႃႈၼေႃႈ။ တေၸၢမ်းတူၺ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ ဝႃႈလိၵ်ႈတႆးပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ဝၼ်းၼၼ်ႉ ႁၼ်မီးၵူၼ်းထၢမ်မႃးၵေႃႉၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် လုၼ်ႈတီႈၵႃႈၶၼ်ထုၵ်ႇသေ ၸႂ်ႉလီယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ဝီႇဝူဝ်ႇ ၼႆႉၶႃႈၼေႃႈ Y12 ၼႆႉၶႃႈၼေႃႈ။ ဢၼ်ၼႆႉ တီႈၸုတ်ႇတဵၼ်ႇၶွင်မၼ်းၵေႃႈ တေမီး ပႅတ်ႉထရီႇၼႆႉၶႃႈၼေႃႈ။ မၢၵ်ႇထၢၼ်ႇမၼ်း တေမီးယူႇ 5000 ၼႆႉၶႃႈၼေႃႈ 5000 မီႇလီႇဢႅမ်ႇပီႇယႃႇ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝီႇဝူဝ်ႇ Y12 ၼႆႉၶႃႈၼေႃႈ။ ရႅမ်း 3 ၵျိၵ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ ရွမ်းမီး 32 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တွၼ်ႈတႃႇၵူၼ်းတီႈ ၸႂ်ႉတႃႇတေ လဵၼ်ႈၾဵတ်ႉပုၵ်ႉ တူ ယူႇထုပ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ ပိုတ်ႇတူၼင်ၾင်းၽဵင်း ၼႆႉၶႃႈ ထူဝ်းၶဝ်ႈထူဝ်းဢွၵ်ႇ ၼႆႉၶႃႈၼေႃႈ။ ၸႂ်ႉမွၵ်ႈၵႃႈၼၼ်ႉၼႆႉၵေႃႈ ပဵၼ်ဢၼ် ၸႂ်ႉလီတႄႉတႄႉဝႃႈဝႃႈ ၼႆႉၶႃႈၼေႃႈ။ ၵွင်ႈၵေႃႈသႂ်ယူႇ ၼႆႉၶႃႈၼေႃႈ။ တေမီးၵွင်ႈယူႇသွင်တူဝ် ၼႆႉၶႃႈ ၵွင်ႈသၢမ်တူဝ် ၼႆႉၶႃႈၼေႃႈ။ ယဝ်ႉၵေႃႈ မီးပႃးသၵႅၼ်ႇၼိဝ်ႉမိုဝ်း ၼႆႉၶႃႈၼေႃႈ တၢင်းလင် ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ႁၢင်ႈၽၢင်ၼႆႉၵေႃႈ ႁၢင်ႈလီယူႇ ၼႆႉၶႃႈၼေႃႈ။ ဢၼ်ၼႆႉပဵၼ် ဝီႇဝူဝ်ႇ Y12 ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်ပဵၼ် ၵူၼ်းတီႈဢမ်ႇပေႃးၵျိူၵ်ႈလဵၼ်ႈၵဵမ်းၼႆၵေႃႈ တူဝ်ၼႆႉပဵၼ်ဢၼ် လႆႈဝႃႈၸႂ်ႉလီတႄႉတႄႉ ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်လဵၼ်ႈၵဵမ်းၼႆၵေႃႈ ထုၵ်ႇလီသိုဝ်ႉတီႈမၼ်း ရႅမ်းမီး 4 ၵျိၵ်ႉ ၼႆႉၶႃႈၼေႃႈ 4 ၵျိၵ်ႉ ၼႆႉၶႃႈၼေႃႈ တီႈၼႆႈၶႃႈၼေႃႈ ရႅမ်းမၼ်း ၼႆႉၶႃႈၼေႃႈ ရႅမ်းလူဝ်ႇလႆႈမီး 4 ၵျိၵ်ႉ ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ၼႆႉ ရႅမ်းမၼ်း 3 ၼႆႉ ပေႃးလဵၼ်ႈၵဵမ်း ၽပ်ႉၵျီႇ ROV ၼႆႉတႄႉၵေႃႈ ဢၢပ်ႈတေ ၶမ်ၵိုတ်း ၶမ်ၵိုတ်းယူႇဢိတ်းၼႆႉၶႃႈၼေႃႈ။ ၽၢပ်ႈမၼ်းတေဢမ်ႇ လႅၼ်ႈလီၼႆႉၶႃႈၼေႃႈ။ တေဢမ်ႇ ၸိူင်ႉၶႃႈၼေႃႈ တေ မၼ်းတေမိူၼ်ၸိူင်ႉ ၶႆႈၶမ် ၶႆႈၶမ်ဝႆႉၸိူင်ႉၼၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးၼႄႉၼမ်းလၢႆလၢႆၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၸၢမ်းတူၺ်းသႂ်ႇလိၵ်ႈတႆးၼႄပီႈၼွင်ႉၶဝ်ဝႃႈ ၸွင်ႇမၼ်းလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၸၢမ်းတူၺ်းၵွၼ်ႇၼႆႉၶႃႈၼေႃႈ။ ဢၼ်ၼႆႉ တေလႆႈတေႃႇ ဝၢႆႇၾၢႆႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈလႆႈတေႃႇ ဝၢႆႇၾၢႆႇ ယဝ်ႉၼႆႉၶႃႈၼေႃႈ။ တေၸၢမ်းတူၺ်းၼႆႉၶႃႈ လိၵ်ႈတႆး ၸွင်ႇမၼ်းပႃး သႂ်ႇမႃးပႃးၼႆႉၶႃႈၼေႃႈ။ ပိုပ်ႉ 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 ၼႆႉၶႃႈၼေႃႈ။ လိၵ်ႈတႆးၼႆႉ ဢမ်ႇသႂ်ႇမႃးပႃးၼႆႉၶႃႈၼေႃႈ။ ၼႂ်းၶိူင်ႈၼႆႉၶႃႈၼေႃႈ တီႈၶႃႈဢဝ်လိၵ်ႈတႆးတႅမ်ႈဝႆႉ ၸိူဝ်းၼႆႉ တင်းသဵင်ႈတင်းမူတ်းၼႆႉၶႃႈၼေႃႈ။ ဢၢၼ်ႇဢမ်ႇလႆႈသေတူဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇပႆႇလႆႈသႂ်ႇၼႆႉၶႃႈၼေႃႈ။ ၶႃႈၸၢမ်းတူၺ်းၼႆႉၶႃႈၼေႃႈ။ မႃးသႂ်ႇၸွမ်းၵၼ်ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ဝီႇဝူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၶႃႈၼေႃႈ ႁဝ်းၶႃႈၵေႃႈ တေဢမ်ႇလႆႈၸႂ်ႉသင်ၼႆႉၶႃႈၼေႃႈ။ ၶႃႈတေၵႂႃႇၸၢမ်းတူၺ်း ၸႅတ်ႉၾွၼ်ႉ ၼႆႉၶႃႈၼေႃႈ။ မႃးၼႂ်း ပလေးသတူဝ်း ၼႆႉၶႃႈၼေႃႈ။ တေလႆႈမီးဢိၼ်ႇထိူဝ်ႇၼႅတ်ႉ ၼႆႉၶႃႈၼေႃႈ။ မႃးတီႈ ၸႅတ်ႉၾွၼ်ႉ ၼႆႉၶႃႈၼေႃႈ။ ၸႅတ်ႉၾွၼ်ႉ ႁဝ်းၶႃႈၵေႃႈ ပေႃးမႃးထိုင်တီႈၼႆႈ ႁဝ်းၶႃႈၵေႃႈ တဵၵ်းတိတ်းတင်ႈ ၼႆႉၶႃႈၼေႃႈ။ ၸႅတ်ႉၾွၼ်ႉ ၼႆႉၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ တေပဵၼ် ပွႆႇႁႂ်ႈလူတ်ႇၵႂႃႇႁႂ်ႈၼၼ်ႉၵွၼ်ႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ဝီႇဝူဝ်ႇ Y12 ၼႆႉၶႃႈၼေႃႈ။ ၶႃႈႁဝ်းလိုမ်းလၢတ်ႈၼႄဝႃႈ ဢႅၼ်ႇတရွႆႉ ဝႃးသျိၼ်ႇ ၵႃႈႁိုဝ် ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမီး ရႅမ်း 3 ရွမ်း 32 ၼႆႉၶႃႈၼေႃႈ။ ယဝ်ႉၵေႃႈ ၵဵဝ်ႇၵပ်းၶိူင်ႈ တေပဵၼ် ဝီႇဝူဝ်ႇ ၼႆႉၶႃႈၼေႃႈ 1904 ၼႆႉၶႃႈၼေႃႈ။ ယဝ်ႉၵေႃႈ တေမီး ဢၼ်ၼႆႉပဵၼ် ဢွတ်ႇထရႃႇၶေႃး ၼႆႉၶႃႈၼေႃႈ။ CPU 2.0 ၵီႇၵႃႇႁၢတ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ တေမီး ရွမ်းၶွင် ၾၼ်ႇတၢတ်ႉ OS 9 ၼႆႉၶႃႈၼေႃႈ။ ယဝ်ႉၵေႃႈ တေမီး ၼႆႉၶႃႈၼေႃႈ ပဵၼ် ၾၼ်ႇတၢတ်ႉ OS 9 ၼႆႉၶႃႈ။ ယဝ်ႉၵေႃႈ ဢႅၼ်ႇတရွႆႉ ၸွင်ႇမၼ်းလၢတ်ႈပႃးၶႃႈႁိုဝ် ၼႆႉၶႃႈၼေႃႈ။ ၼႂ်းၼႆႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တီႈၼႆႈၶႃႈၼေႃႈ ပဵၼ်ဝႃးသျိၼ်ႇ ဢႅၼ်ႇတရွႆႉ 9 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ် ဢႅၼ်ႇတရွႆႉ 9 ၼႆႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးၸၢမ်းတူၺ်းၼႆႉၶႃႈၼေႃႈ။ ၸႅတ်ႉၾွၼ်ႉ တီႈၶႃႈလူတ်ႇၼၼ်ႉၼႆႉၶႃႈၼေႃႈ ၶဝ်ႈမႃးတီႈၼႆႈယဝ်ႉၼႆႉၶႃႈၼေႃႈ။ ၶဵဝ်ၶဵဝ်ၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ တေယၢမ်ႈၸႂ်ႉသေ ႁူႉၸၵ်းယဝ်ႉၼႆႉၶႃႈၼေႃႈ။ ၵေႃႈ ဢမ်ႇလူဝ်ႇၸႂ်ႉတူၺ်းတၢင်ႇဢၼ်ၼႆႉၶႃႈၼေႃႈ။ မႃးၸႂ်ႉၸၢမ်းတူၺ်းဢၼ်ၼႆႉၼႆႉၶႃႈၼေႃႈ။ ဢၼ်တီႈငၢႆႈတီႈသုတ်းၼႆႉၶႃႈၼေႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ ဢေႃႈၶႃႈ ပေႃးမႃးထိုင်တီႈၼႆႈ ႁဝ်းၶႃႈၵေႃႈ တဵၵ်းဢၼ်တၢင်းၼိူဝ်ၼႆႉၼႆႉၶႃႈၼေႃႈ။ တဵၵ်းဢၼ်ၼႆႉၵေႃႈ တေပဵၼ် မျၢၼ်ႇမႃႇၾွၼ်ႉ ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်လိၵ်ႈမၢၼ်ႈၵူၺ်းၵူၺ်းၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၶႂ်ႈလဵၼ်ႈလိၵ်ႈမၢၼ်ႈၼႆၵေႃႈ ၸၢမ်းတူၺ်းလႆႈၼႆႉၶႃႈၼေႃႈ။ လိၵ်ႈတႆးၵေႃႈ တေမီးယူႇၼင်ႇၵဝ်ႇၼႆႉၶႃႈၼေႃႈ။ တေမီးၼမ်ႉတဵင်း 2017 ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ ၼမ်ႉတဵင်း 2017 ၼႆႉၶႃႈၼေႃႈ။ မၼ်းတေမႃး ပွင်ၵၼ်ယူႇၼႂ်းၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၼမ်ႉတဵင်း ဝႅပ်ႉပရူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးပဵၼ်ၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈၼႆႈၼႆၶႃႈၼေႃႈ၊ လိၵ်ႈထႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးလိၵ်ႈတႆးၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ တႅမ်ႈၸၢႆးၼႆၶႃႈၼေႃႈ၊ ၵေႃႈမႃးမူတ်းၼႆၶႃႈၼေႃႈ၊ ပဵၼ်ဢၼ်ၶူပ်းလီၵူႈတူဝ်ၼႆၶႃႈၼေႃႈ။ မိူၼ်ၸိူင်ႉၸၢႆးသၢႆမၢဝ်းၼႆၶႃႈၼေႃႈ။ ဢေႃႈၶႃႈ ၶဝ်ႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ တူဝ်လိၵ်ႈၼႂ်းယူႇထုပ်ႉၸိူဝ်းၼႆႉ တႅမ်ႈလႆႈမူတ်းၼႆၶႃႈၼေႃႈ၊ ဢၢၼ်ႇလႆႈမူတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶီးပွတ်ႉလိၵ်ႈတႆးၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈ တေမီးလိၵ်ႈမၢၼ်ႈပႃးၼႆၶႃႈၼေႃႈ၊ လိၵ်ႈမၢၼ်ႈ ယဝ်ႉၵေႃႈ တေမီးလိၵ်ႈဢင်းၵိတ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပေႃးပီႈၼွင်ႉၶဝ် ၵမ်ႈၽွင်ႈယူႇမိူင်းထႆးၼႆၶႃႈၼေႃႈ တေတႅမ်ႈလိၵ်ႈထႆးၼႆၶႃႈၼေႃႈ။ မၢင်ဢၼ်ၶဝ်တေၵျိူၵ်ႈတီႈႁဵတ်းတီႈ ပေႃးၶႃႈဢမ်ႇမေႃတႅမ်ႈၼႆ ႁဝ်းၶႃႈၵေႃႈ လၢတ်ႈဢဝ်ၼႆၶႃႈၼေႃႈ။ လၢတ်ႈသဵင်ဢဝ်သေ ႁႂ်ႈမၼ်းတႅမ်ႈပၼ်ႁဝ်းၼႆၶႃႈၼေႃႈ။ ဢၼ်ၼၼ်ႉၼႆႉ ၼႂ်းမေႇၼူးထႆး တီႈဢၼ်ယူႇၼႂ်းၶီးပွတ်ႉပၢင်လူင်ၼႆႉ ဢမ်ႇမီးပႃးဢၼ်ၼၼ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၵေႃႉလႂ် ၶႂ်ႈလၢတ်ႈသဵင်ဢဝ်ၸိူင်ႉၼၼ်ၼႆၵေႃႈ ၵႂႃႇတဵၵ်းတီႈ ဢဝ်ၶီးပွတ်ႉဢၼ်ၵဝ်ႇၼႆၶႃႈၼေႃႈ၊ ဢဝ်ၶီးပွတ်ႉဢၼ်ၵဝ်ႇမႃးၸႂ်ႉၶိုၼ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတဵၵ်းတီႈဢၼ်ႁဝ်းၶႃႈတေတႅမ်ႈၼႆၶႃႈၼေႃႈ၊ တဵၵ်းၸေႈဝႆႉၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးလိူၵ်ႈတီႈ ဝိထီးပွၼ်ႉၶေႃႈမုၼ်းၼႆၶႃႈၼေႃႈ၊ တဵၵ်းတီႈၼႆႈၼႆၶႃႈၼေႃႈ။ မၼ်းၵေႃႈတေႁႂ်ႈႁဝ်းၶႃႈလိူၵ်ႈၼႆၶႃႈၼေႃႈ၊ လိူၵ်ႈတီႈၼႆႈၼႆႉ ႁဝ်းၶႃႈၵေႃႈ လိူၵ်ႈဢဝ်ၶိုၼ်းတီႈ ၶီးပွတ်ႉၼႆၶႃႈၼေႃႈ၊ လိူၵ်ႈဢဝ်တၢင်းၼိူဝ်ၼႆၶႃႈၼေႃႈ၊ ၶီးပွတ်ႉတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ပေႃးမႃးတီႈၼႆႈၼႆႉ မၼ်းၵေႃႈတေပဵၼ်ၶီးပွတ်ႉဢၼ်ၵဝ်ႇၼႆၶႃႈၼေႃႈ၊ တီႈဢၼ်ႁဝ်းၶႃႈမီးၼၼ်ႉၼႆၶႃႈၼေႃႈ။ ဢၼ်ၼႆႉ တွၼ်ႈတႃႇသဵင် ဢေႃႈ ဢၼ်ၼႆႉ လၢတ်ႈသဵင်တၢင်းၼိူဝ်လႆႈလႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတေၵႂႃႇတႅမ်ႈၼႂ်းၶေႃႈၵႂၢမ်း ဢမ်ႇၼၼ်ၵေႃႈ ၼႂ်း SMS ၸိူဝ်းၼႆႉ ႁႂ်ႈမၼ်းတေလႆႈမီးတီႈၶီးပွတ်ႉၼႆၶႃႈၼေႃႈ၊ မၼ်းတေမီးတီႈသဵင်တၢင်းတႂ်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၶႃႈ တွၼ်ႈတႃႇတေလၢတ်ႈသဵင် ပဵၼ်သဵင်ဢဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လၢႆးၶီးပွတ်ႉတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉပီႈၼွင်ႉၶဝ် တေၶႂ်ႈၶိုၼ်းၵႂႃႇတႅမ်ႈလိၵ်ႈတႆးၼႆၵေႃႈ မႃးတဵၵ်းတီႈဢၼ်ႁဝ်းၶႃႈတေတႅမ်ႈၼၼ်ႉ ၵဝ်ႇၵဝ်ႇၵူၺ်းၼႆၶႃႈၼေႃႈ။ တဵၵ်းၸေႈဝႆႉၵႅပ်ႉၼိုင်ႈၼႆၶႃႈၼေႃႈ။ တဵၵ်းၸေႈဝႆႉၵမ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ တေၶိုၼ်ႈမႃးဝႃႈ ဝိထီးပွၼ်ႉၶီးပွတ်ႉၼႆၶႃႈ၊ ဢမ်ႇၼၼ်ၵေႃႈ ၶျူးၶီးပွတ်ႉၼႆၶႃႈ၊ မၼ်းတေလၢတ်ႈၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတီႈၼႆႈ ႁဝ်းၶႃႈၵေႃႈ လိူၵ်ႈဢဝ်တီႈပၢင်လူင်တီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶီးပွတ်ႉပၢင်လူင်ၼႆၶႃႈၼေႃႈ။ ႁဵတ်းၼႆသေ လၢႆႈၵႂႃႇလၢႆႈမႃးသေ ၸႂ်ႉလႆႈၼႆၶႃႈၼေႃႈ။ တွၼ်ႈတႃႇၽႂ်ၶႂ်ႈၸႂ်ႉသဵင်သေ လၢတ်ႈဢဝ်ၼႆၶႃႈၼေႃႈ၊ တွၼ်ႈတႃႇလိၵ်ႈထႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးၵႃႈၼႆႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ တီႈၶဝ်ႈမႃးတူၺ်းပၼ်တေႃႇပေႃးသုတ်းၼႆၶႃႈၼေႃႈ။ ဢေႃႈၶႃႈ ၽႂ်ၶဝ်ႈမႃးယဝ်ႉ သင်ၸိူဝ်ႉဢမ်ႇပႆႇလႆႈတဵၵ်းတိတ်းတၢမ်းၼႆၵေႃႈ တဵၵ်းတိတ်းတၢမ်းပၼ် သပ်ႉသၶရၢႆႉပၼ်ဢိတ်းၼိုင်ႈၼႆၶႃႈၼေႃႈ။ တဵၵ်းလၢႆႉ တဵၵ်းသျႄးပၼ်ၵေႃႈ တေလီၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီး Y12 မႃးၽၢၵ်ႇၼႆၶႃႈၼေႃႈ။ ပေႃးပီႈၼွင်ႉၶဝ် ငိုၼ်းဢမ်ႇပေႃးၼမ်ၼႆၵေႃႈ ၸႂ်ႉလႆႈၼႆၶႃႈၼေႃႈ။ ဢၼ်ၼႆႉ မိုဝ်းၼိုင်ႈၼႂ်းႁၢင်ႈၼႆၶႃႈၼေႃႈ 4,900 ၼႆၶႃႈၼေႃႈ။ ဢေႃႈၶႃႈ 4,900 ၼႆၶႃႈၼေႃႈ ၼႂ်းမိူင်းထႆးၼႆၶႃႈၼေႃႈ။ ပေႃးမိုဝ်းသွင်မၼ်းတႄႉၵေႃႈ ပိူၼ်ႈတေၶၢႆၵၼ်ယူႇ 3,000 ပၢႆၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽႂ်ၶႂ်ႈၸႂ်ႉဢၼ်ၼႆႉၼႆၵေႃႈ ၸႂ်ႉလႆႈၼႆၶႃႈၼေႃႈ။ ၼႄႉၼမ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်တီႈၶဝ်ႈတူၺ်းၼႆၶႃႈ။ မႂ်ႇသုင်ၶႃႈ။